မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 12 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ဝၼ်းၸွမ်းၵၼ်ၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၼၢင်းယိင်းတႆးၵေႃႉဢၼ်လႆႈပဵၼ်ၽွင်းလူင် ၼႂ်းသၽႃးမိူင်းတႆး ၵေႃႉဢွၼ်တၢင်းသုတ်း။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းၼုမ်ႇတီႈဝဵင်းတူၼ်ႈတီး ၵူဝ်ၺႃးတီႉၵႂႃႇၽိုၵ်းၵၢၼ်သိုၵ်းလႄႈ ဢမ်ႇသူၼ်ၸႂ်ပွႆးသွၼ်းၼမ်ႉလိူၼ်ႁႃႈ။ ႁူဝ်ၶေႃႈၶၢဝ်ႇထီႉသၢမ် လူတ်ႉၵႃးတၢင်ႇၵူၼ်း ပိၼ်ႈၶွမ်ႈတီႈၼမ်ႉၽၵ်းၵႃႇ မီးၵူၼ်းလူႉတၢႆႁႃႈၵေႃႉ မၢတ်ႇၸဵပ်းတင်းၼမ် ၼႆၶႃႈဢေႃႈ။ ဝၼ်းၼႆႉ သုတ်းၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၼၢင်းယိင်းတႆးၵေႃႉဢၼ်လႆႈပဵၼ်ၽွင်းလူင် ၼႂ်းသၽႃးမိူင်းတႆး ၵေႃႉဢွၼ်တၢင်းသုတ်း ၼႆၸွမ်းၵၼ်ၶႃႈ။ တီႈပၢင်ၵုမ်လူင် သၽႃးတႅၼ်းၽွင်းမိူင်းတႆး ဢၼ်ႁဵတ်းသၢင်ႈၵႂႃႇ မိူဝ်ႈၼႂ်းဝၼ်းထီႉ 6 4 လိူၼ် 2026 ၼၼ်ႉ လႆႈလိူၵ်ႈတင်ႈ မုၵ်ႉၸုမ်းလူင်ပွင်ၸိုင်ႈမိူင်းတႆး ဢၼ်မီးၽူႈၶဝ်ႈၸုမ်း ၸွမ်ၽွင်းလူင်မိူင်းတႆးလႄႈ ၽွင်းလူင်လၢႆၽၢႆႇလၢႆပႃႈ ၼႆၶႃႈဢေႃႈ။ ၼႂ်းၼၼ်ႉ ၼၢင်းယိင်းတႆးၵေႃႉၼိုင်ႈ ၸိုဝ်ႈႁွင်ႉ ၼၢင်းၶမ်းလူႇ ဢမ်ႇၼၼ် ႁွင်ႉၼၢင်းလႄႇလႄႇၽဵဝ် လႆႈထုၵ်ႇလိူၵ်ႈတင်ႈပဵၼ်ၽွင်းလူင်ၽၢႆႇတူင်ႇဝူင်းၵူၼ်း လႆႈဝႃႈပဵၼ်ၼၢင်းယိင်းတႆး ၵေႃႉဢွၼ်တၢင်းသုတ်း ဢၼ်လႆႈပဵၼ်ၽွင်းလူင်ၵေႃႈဝႃႈလႆႈ ၼႆၶႃႈ။ ၼၢင်းၶမ်းလူႇၼႆႉ လႆႈယူႇၼႂ်းပႃႇတီႇသိုဝ်ၽိူၵ်ႇ SNDP သေ ၶဝ်ႈၶေႉၶဵင်ႇ ပၢင်လိူၵ်ႈတင်ႈ ၼႂ်းၸၼ်ႉတႅၼ်းၽွင်း PR ဢွင်ႇပေႉတီႈၼင်ႈတႅၼ်းၽွင်းၸႄႈမိူင်း ၶဵတ်ႇလိူၵ်ႈတင်ႈမၢႆ 2 မိူင်းၼၢႆး ၼႆၶႃႈဢေႃႈ။ ၸိုဝ်ႈမၢႆၽၢင်ႁွင်ႉဝႃႈ ၼၢင်းလႄႇလႄႇၽဵဝ် ဢႃႇယု 49 ပီ။ ၼၢင်းပဵၼ်လုၵ်ႈယိင်း လုင်းၸၢႆးၸၢမ်ႇပုၼ်ႉ သဵင်ႈၵၢမ်ႇၵႂႃႇယဝ်ႉ လႄႈ ပႃႈၼၢင်းၼေႃႇ ဝၢၼ်ႈႁူဝ်ၽၢႆ ဝဵင်းလၢႆးၶႃႈ မိူင်းတႆးပွတ်းၸၢၼ်း ၼႆၶႃႈဢေႃႈ။ မၼ်းၼၢင်းဢွင်ႇပူၼ်ႉၸၼ်ႉ 10 တီႈႁူင်းႁဵၼ်းၸၼ်ႉသုင်မၢႆ 6 ဝဵင်းတူၼ်ႈတီး၊ ၶိုၼ်ႈၸၼ်ႉၸွမ်ပီၼိုင်ႈ တီႈဝဵင်းလိူဝ်ႇ၊ လႆႈႁပ်ႉၶူးပၢႆးမိူင်းဝၼ်းဢွၵ်ႇ BA တီႈၸၼ်ႉၸွမ်လူင်တၵုင်ႇ ဝဵင်းတႃႈၵုင်ႈ။ မၼ်းၼၢင်းယၢမ်ႈပဵၼ်ၽူႈမၢႆ ၼႂ်းၸုမ်းၸဝ်ႈၶွင်ၵၢၼ် ပၢႆးမိုဝ်းပၢႆးၸၢၵ်ႈ ဝဵင်းလၢႆးၶႃႈ၊ ပဵၼ်ၸဝ်ႈၶွင်ၵုမ်ႇပၼီႇ တႆးဢေႇၵရီႇ ႁူင်းၸၢၵ်ႈၶဝ်ႈၵၢပ်ႇ၊ ပဵၼ်ၽူႈၵမ်ႉထႅမ် ပႃႇတီႇသိုဝ်ၽိူၵ်ႇ ၸဵမ်မိူဝ်ႈၵေႃႇတင်ႈမႂ်ႇမႂ်ႇ တေႃႇထိုင်ယၢမ်းၼႆႉ၊ ပဵၼ်ၽူႈၶဝ်ႈၸုမ်း ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၸႄႈဝဵင်းလၢႆးၶႃႈ၊ ပဵၼ်ၽူႈၶဝ်ႈၸုမ်း လူႇလိူတ်ႈ ၸႄႈဝဵင်းလၢႆးၶႃႈ ၼႆၶႃႈဢေႃႈ။ ၵဵဝ်ႇလွင်ႈၵၢၼ်တူင်ႇဝူင်း ယၢမ်းလဵဝ် ပဵၼ်ၶူးသွၼ်လိၵ်ႈတႆး သွၼ်ၾိင်ႈငႄႈလႄႈ ၵႂၢမ်းလၢတ်ႈတႆး ပၼ်လုၵ်ႈႁဵၼ်းၸၼ်ႉၸွမ်၊ ႁဵတ်းၵၢၼ်ပရႁိတ လူႇတီႈလိၼ်သေ ႁဵတ်းႁိူၼ်း 30 လင်ပၼ် ပုၼ်ႈတႃႇၵူၼ်းပၢႆႈၽေး မိူင်းတႆးပွတ်းႁွင်ႇ၊ ၶပ်းၶိုင်ႁႃၵၢၼ်ငၢၼ်း ပၼ်တႃႇၵူၼ်းပၢႆႈၽေး မွၵ်ႈ 100 ပၢႆ၊ ၸွႆႈထႅမ်ၵၢၼ်ပူၵ်းပွင် ၸႄႈဝဵင်းၵူႈၽၢႆႇ ၼႆၶႃႈ။ ၼၼ်ႉပၢႆသေဢမ်ႇၵႃး မၼ်းၼၢင်းၵေႃႈ လီပုတ်ႉထၽႃႇသႃႇ မီးၼမ်ႉၸႂ်သတ်ႉထႃႇ လူႇၸေႇတီႇၵွင်းမူး ၸရွပ်ႈသႃလႃး ပဵၼ်မႄႈဢွၵ်ႇၶၢမ်ႇသၢင်ႇၶၢမ်ႇၸၢင်း ၵမ်ႉထႅမ်ပၢႆးပိင်ႇၺႃႇလုၵ်ႈဢွၼ်ႇ ၸဵမ်ၸိူဝ်းၼၼ်ႉ။ ဢၼ်လႆႈပဵၼ်မႃး ၽွင်းလူင်ၽၢႆႇတူင်ႇဝူင်းၵူၼ်း ၼႂ်းလူင်ပွင်ၸိုင်ႈမိူင်းတႆးၼႆႉၼႆၵေႃႈ ႁူႉယူႇဝႃႈ မီးလွင်ႈၶဵင်ႇတႃႉလႄႈ တေလႆႈႁူပ်ႉထူပ်းပၼ်ႁႃတင်းၼမ်။ ၵူၺ်းၵႃႈ မၼ်းၼၢင်းႁူမ်ၸူမ်းယိၼ်းလီ ၵွပ်ႈပိူဝ်ႈ တေလႆႈယူႇၼႂ်းသၽႃးတႅၼ်းၽွင်းသေ ၸွႆႈထႅမ်ၵႂႃႇလႆႈ ပုၼ်ႈတႃႇတူင်ႇဝူင်းၵူၼ်း ပီႈၼွင်ႉၵူႈၸၢဝ်းၶိူဝ်း ၼႂ်းမိူင်းတႆး တေလႆႈၶိုၼ်ႈယႂ်ႇမႂ်ႇသုင် ၼႆၶႃႈဢေႃႈ။ ႁဝ်းၶႃႈ လီယုၵ်ႉယွင်ႈဢဝ်ၵုင်ႇမုၼ် ၼၢင်းၶမ်းလူႇတႄႉတႄႉ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈၵူၼ်းယိင်းၵေႃႈလီ ၵူၼ်းၸၢႆးၵေႃႈယဝ်ႉ ၶဝ်ႈႁဵတ်းၵၢၼ်မိူင်း ၶဝ်ႈတူင်ႉၼိုင်ၼႂ်းၵၢၼ်မိူင်းၼမ်ၼမ်ၼႆ ၼိုင်ႈၶႅၼ်းတေပဵၼ်လွင်ႈလီ တွၼ်ႈတႃႇတႆးႁဝ်း လႄႈ ၵူႈၸၢဝ်းၶိူဝ်းတႄႉတႄႉဝႃႈဝႃႈ ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်မိူင်းၼႆႉ တႆးဢမ်ႇႁဵတ်းၵေႃႈ ပိူၼ်ႈႁဵတ်းယူႇယဝ်ႉ ၼႆၶႃႈၼေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵူၼ်းၼုမ်ႇတီႈဝဵင်းတူၼ်ႈတီး ၵူဝ်ၺႃးတီႉၵႂႃႇၽိုၵ်းသိုၵ်းလႄႈ ဢမ်ႇသူၼ်ၸႂ်ပွႆးသွၼ်းၼမ်ႉလိူၼ်ႁႃႈ ၼႆၸွမ်းၵၼ်ၶႃႈ။ တီႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းၼၼ်ႉ သိုၵ်းမၢၼ်ႈသင်ႇႁဵတ်းၶဵင်ႇလဵၼ်ႈၼမ်ႉ ၸွမ်းသဵၼ်ႈတၢင်းလူင်လႄႈ သဵၼ်ႈတၢင်းလဵပ်ႈဝဵင်း ၵူၼ်းၼုမ်ႇၵူၼ်းမိူင်း ဢမ်ႇတူင်ႉဢမ်ႇတိုၼ်ႇ ဢမ်ႇသူၼ်ၸႂ် ဢွၼ်ၵၼ်မႆႈၸႂ် ၵူဝ်ၺႃးသိုၵ်းမၢၼ်ႈ တီႉယွပ်းၸွမ်းတႃႈၸွမ်းတၢင်းၵူၺ်းယဝ်ႉ ၼႆၶႃႈဢေႃႈ။ တီႈသဵၼ်ႈတၢင်းလဵပ်ႈဝဵင်းၽၢႆႇဢွၵ်ႇၼၼ်ႉ သိုၵ်းမၢၼ်ႈၸႂ်ႉႁဵတ်းၶဵင်ႇလဵၼ်ႈၼမ်ႉၵဝ်ႈတီႈ ပၢႆသင်ႇပႃးဝႃႈ တႃႇလူတ်းယွၼ်ႇၵၢၼ်ၸႂ်ႉၼမ်ႉမၼ်းၸၢၵ်ႈ ႁႂ်ႈၵူၼ်းမိူင်းပႆတၢင်းဢႅဝ်ႇလဵၼ်ႈၼမ်ႉဢဝ် ဝႃႈၼႆၶႃႈဢေႃႈ။ လွင်ႈလဵၼ်ႈၼမ်ႉႁူတ်းၼမ်ႉ ၽွင်းၶၢဝ်းသၢင်းၵျၢၼ်ႇပီၼႆႉ ၵူၼ်းမိူင်းဢမ်ႇပေႃးသူၼ်ၸႂ်ၵၼ် ယွၼ်ႉဝႃႈ တီႈဝဵင်းတူၼ်ႈတီးၼႆႉ ၾိင်ႈၽႃႉရႃႇသီႇ ၵတ်းလၢင်ႉၼမ်ႉမၼ်းၸၢၵ်ႈ ႁႃယၢပ်ႇၵႃႈၶၼ်သုင်လႄႈ ယွၼ်ႉပိူဝ်ႈငဝ်းလၢႆးၵၢၼ်မိူင်းသုၵ်ႉယုင်ႈ ယွၼ်ႉပိူဝ်ႈသိုၵ်းမၢၼ်ႈတီႉယွပ်းၵူၼ်းၼုမ်ႇၽိုၵ်းၵၢၼ်သိုၵ်း ၸဵမ်ၸိူဝ်းၼႆႉ ၵူၼ်းၼုမ်ႇဝဵင်းတူၼ်ႈတီးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပွႆးသွၼ်းၼမ်ႉ ၼႂ်း 4-5 ပီမႃးၼႆႉ ဢမ်ႇလီမူၼ်ႈလီသိူဝ်း ပဵင်းမိူဝ်ႈ 2019 ၼၼ်ႉသေဢိတ်း။ မိူၼ်ၼင်ႇယၢမ်းလဵဝ်ၼႆႉ 2 ဝူင်ႈ ၸင်ႇႁႂ်ႈႁဝ်းသႂ်ႇၼမ်ႉမၼ်းလူတ်ႉၵႃးၼိုင်ႈလမ်း တေၸၢင်ႈႁဵတ်းႁိုဝ်ဢႅဝ်ႇလႄႇလႃႇ။ သမ်ႉထႅင်ႈလွင်ႈၼိုင်ႈ ၵူဝ်သိုၵ်းမၢၼ်ႈတီႉယွပ်းဢဝ်ၵႂႃႇၽိုၵ်းၵၢၼ်သိုၵ်း ပေႃးၵႂႃႇဢႅဝ်ႇလႄႇလိုၵ်ႉ ၸွမ်းတႃႈၸွမ်းတၢင်း ၶဝ်ၵႆႉပႂ်ႉတီႉလႄႈ မၼ်းတေဢမ်ႇလီမူၼ်ႈလီသိူဝ်းၼင်ႇၵဝ်ႇ ဝႃႈၼႆ။ ယၢမ်းလဵဝ် တီႈဝဵင်းတူၼ်ႈတီး ပလိၵ်ႈၵုမ်းၵမ်လူတ်ႉၵႃး တႂ်ႈသိုၵ်းမၢၼ်ႈၵေႃႈ တီႉယွပ်းလူတ်ႉၵႃး ဢမ်ႇမီးဝႂ်ယူႇၵူႈဝၼ်း။ ၽႂ်ၵေႃႈဢမ်ႇႁတ်းဢွၵ်ႇႁိူၼ်းလႄႈ လူတ်ႉၵႃးၵႂႃႇမႃး သမ်ႉပေႃးဢေႇမၢင် ၼႆၶႃႈဢေႃႈ။ ၵူၼ်းမိူင်းၸိူဝ်းလုၵ်ႉတၢင်ႇတီႈတၢင်ႇလႅၼ် ပၢႆႈၽေးမႃးသွၼ်ႈယူႇသဝ်းဝႆႉ တီႈဝဵင်းတူၼ်ႈတီးသေ ပႆႇၸၢင်ႈပွၵ်ႈႁိူၼ်းၶိုၼ်း ယင်းတိုၵ်ႉမီးဝႆႉတင်းၼမ်။ ၵူၼ်းပၢႆႈၽေးသိုၵ်းၵေႃႈလၢတ်ႈဝႃႈ ဢိင်ၼိူဝ်လွင်ႈယၢပ်ႇၽိုတ်ႇလၢႆလၢႆလွင်ႈ ငဝ်းလၢႆးၵၢၼ်မိူင်း ဢမ်ႇၼိမ်သဝ်းသေ ဢမ်ႇမီးၽႅၼ်ၵၢၼ်ဢႅဝ်ႇယဵမ်ႈ ယွၼ်ႉဝႃႈ သိုၵ်းမၢၼ်ႈၵူတ်ႇထတ်းသဵၼ်ႈမၢႆ ၶႅၵ်ႇႁႅင်းၼႃႇၽႅဝ် ဝႃႈၼႆၶႃႈဢေႃႈ။ ပီၼႆႉ ပွႆးသွၼ်းၼမ်ႉ ပွႆးလဵၼ်ႈၼမ်ႉ တီႈဝဵင်းတူၼ်ႈတီး ဢမ်ႇမီးၶႅၵ်ႇတၢင်ႇဝၢၼ်ႈတၢင်ႇမိူင်းမႃးဢႅဝ်ႇ ၵမ်ႈၼမ်တေပဵၼ်ၵူၼ်းၼႂ်းတပ်ႉသိုၵ်းမၢၼ်ႈ။ ၼွၵ်ႈလိူဝ်ၼၼ်ႉ တေမီးၵူၼ်းတၢင်ႇဝၢၼ်ႈ ႁိမ်းႁွမ်းဝဵင်းတူၼ်ႈတီး။ တင်ႈတႄႇဝၼ်းထီႉ 9 ဝၼ်း 4 လိူၼ် 2026 မႃး မီးပႃးပၢင်မူၼ်ႈသိူဝ်း ႁွင်ႉၽဵင်းၵႂၢမ်း တီႈပၢင်ပွႆးႁူင်းၾႆးမိၼ်ဢဝေႇယႃႇ။ ၵူၼ်းၵႂႃႇဢမ်ႇပေႃးၼမ်သေတႃႉၵေႃႈ ယင်းမီးပႃးၵူၼ်းၽိတ်းမေႃး ပေႃႉထုပ်ႉႁႅမ်ႁူဝ်ၵၼ်လူးၵွၼ်ႇ ၵူၼ်းတူၼ်ႈတီးလၢတ်ႈၼႄၼင်ႇၼႆ။ သိုပ်ႇသေၼႆႉၶႃႈ ဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ လူတ်ႉၵႃးတၢင်ႇၵူၼ်း ပိၼ်ႈၶွမ်ႈတီႈၼမ်ႉၽၵ်းၵႃႈ မီးၵူၼ်းတၢႆႁႃႈၵေႃႉ မၢတ်ႇၸဵပ်းတင်းၼမ် ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 11 4 လိူၼ် 2026 ယၢမ်းၵၢင်ဝၼ်း ၵႃးတၢင်ႇၵူၼ်းလူတ်ႉတူႈလမ်းၼိုင်ႈ ပဵၼ်ၽေးဢုပၢတ်ႈ ပိၼ်ႈၶွမ်ႈလႄႈ ၵူၼ်းၶီႇမႃးၸွမ်းလူတ်ႉၵႃး တၢႆႁႃႈၵေႃႉ မၢတ်ႇၸဵပ်းထႅင်ႈတင်းၼမ် ဝႃႈၼႆၶႃႈဢေႃႈ။ လူတ်ႉၵႃးတၢင်ႇၵူၼ်းၼႆႉ ပိၼ်ႈၶွမ်ႈႁိမ်းဝၢၼ်ႈပၢင်ႇၸလွပ်ႈ ၼႂ်းၵႄႈဝၢၼ်ႈၼမ်ႉၽၵ်းၵႃႈလႄႈ ဝၢၼ်ႈၼမ်ႉဢုမ် ၽွင်းလူင်းၵုင်းၼၼ်ႉ ပလိၵ်ႈမၼ်းၶၢတ်ႇသေ ႁဵတ်းႁႂ်ႈလူတ်ႉပိၼ်ႈၶွမ်ႈ တၢႆထႅင်ႈတီႈသၢမ်ၵေႃႉ ၽွင်းဢဝ်ၵႂႃႇႁူင်းယႃၼၼ်ႉ တၢႆထႅင်ႈၵေႃႉၼိုင်ႈ ထိုင်ႁူင်းယႃယဝ်ႉ သမ်ႉတၢႆထႅင်ႈသွင်ၵေႃႉ ၵူၼ်းမၢတ်ႇၸဵပ်း 13 ၵေႃႉၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ပဵၼ်လူတ်ႉၵႃးဢၼ်လုၵ်ႉဝဵင်းလိူဝ်ႇသေ ဢၢၼ်းၶိုၼ်ႈၵႂႃႇမူႇၸေႊ တၢင်ႇမႃးၵူၼ်းၸၢႆးႁႃႈၵေႃႉ ၼၢင်းယိင်း 13 ၵေႃႉ လႄႈ ၵူၼ်းၶပ်းလူတ်ႉၼိုင်ႈၵေႃႉ ႁူမ်ႈတင်းမူတ်းပဵၼ် 19 ၵေႃႉ လႆႈႁူႉၼင်ႇၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။